မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ပႆတၢင်းပိူဝ်ႈတႃႇလွင်ႈငမ်းယဵၼ် တၢင်းထႆးဝႃႈ เดินเพื่อสันติภาพ တၢင်းဢင်းၵိတ်ႉဝႃႈ Walk for Peace ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇၼႆၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ၶၢဝ်းတၢင်းပွၵ်ႈၵမ်းၼႆႉ တၢင်းၵႆမၼ်းၼႆႉၵေႃႈ တေမီးယူႇ 2300 မၢႆး၊ ပေႃးဝႃႈဢဝ်ၵီႇလူဝ်ႇမီႇတႃႇမၼ်းဝႃႈၵေႃႈ 3700 ၵီႇလူဝ်ႇမီႇတႃႇ ပႆလတ်းၽၢၼ်ႇ 10 ၸႄႈမိူင်း ၼႂ်းမိူင်းဢမေႇရိၵႃး။ တႄႇၶၢဝ်းတၢင်းၸဵမ်မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 လုၵ်ႉတီႈဝတ်ႉၵျွင်းႁူင်တၢဝ်း ၸႄႈမိူင်းထႅၵ်ႉသႅတ်ႉသေ မုင်ႈၼႃႈၸူးတီႈဝဵင်းလူင် ဝေႃႇသျိင်ႇတၼ်ႇ DC ၼႆၶႃႈ။ မီးယိူင်းမၢႆတေၵႂႃႇတီႈႁူင်းႁေႃလူင်လိၼ်ၶွၼ်ႇ Lincoln Memorial ၼႂ်းဝၼ်းထီႉ 11 လိူၼ်ထူၼ်ႈထီႉ 2 ပီ 2026 ၼႆႉ ပိူဝ်ႈတႃႇၸတ်းႁဵတ်းပၢင်ႁေႃးတြႃးလႄႈ လွင်ႈႁူပ်ႉထူပ်းၵၼ်ၶႃႈၼေႃႈ ပိူဝ်ႈတႃႇမီးလွင်ႈတူင်ႉၼိုင် ယိူင်းၸူးထိုင်လွင်ႈငမ်းယဵၼ်ပွၵ်ႈၵမ်းယႂ်ႇၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ ၶၢဝ်းတၢင်းပွၵ်ႈၵမ်းၼႆႉၶႃႈၼေႃႈ မီးသင်ၶၸဝ်ႈတီႈမိူင်းလႆၽွင်ၼႆၶႃႈ။ သင်ၶၸဝ်ႈၼႆႉတေမီးယူႇ 19 ထိုင် 20 ပႃးၼႆၶႃႈဢေႃႈ။ လုၵ်ႉမႃးတီႈမိူင်းထႆး မိူင်းလၢဝ်း ၶႅမ်ႇပူဝ်းတီးယႃး ဝႅတ်ႉၼၢမ်း လႄႈတင်းထၢႆႇဝၢၼ်ႇၶႃႈ။ ၽူႈၼမ်းပဵၼ်ၸဝ်ႈၽိၵ်ႉၶု ပၺ်ႇၺႃႇၵႃႇရၼႆဢေႃႈ။ ၶၢဝ်းတၢင်းပွၵ်ႈၵမ်းၼႆႉၶႃႈၼႃႇ မီးပႃးၼွင်ႉမႃ ၸိုဝ်ႈႁွင်ႉဝႃႈ ၸဝ်ႈဢလူႇၵႃႇၼႆၶႃႈဢေႃႈ။ ၼႆႉၵေႃႈ ပႆဢွၵ်ႇၶၢဝ်းတၢင်းၸွမ်းၼႂ်းပွၵ်ႈၵမ်းၼႆႉသေၵေႃႈ တေလႆႈဝႃႈပဵၼ်ၶွၼ်ၸႂ်လႄႈ ဢၼ်ႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈလႆႈယၵ်ႉလႆႈယဵမ်ႈ လႆႈတူၺ်းလႆႈႁၼ်ၵေႃႈ ပဵၼ်ဢွၼ်ၵၼ်ယွင်ႈဢၢမ်းဢေႃႈ ထၢႆႇႁၢင်ႈ ထၢႆႇၶလိပ်ႉ ထၢႆႇငဝ်းႁၢင်ႈသဵင်ၼႆႉ ပိုၼ်ၽႄႈယူႇတင်းၼမ်ၼႆၶႃႈၼေႃႈ။ တေလႆႈဝႃႈပဵၼ်ၼွင်ႉမႃတီႈႁူႉၵႂၢမ်းၼႃႇၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ယိူင်းဢၢၼ်းလူင်ၶူင်းၵၢၼ်ပွၵ်ႈၵမ်းၼႆႉ ယိူင်းဢၢၼ်းသုင်သုတ်းတႄႉၵေႃႈၼႆ ပိူဝ်ႈတႃႇၵမ်ႉထႅမ်ပၼ်ႁႅင်းဢီး ႁႂ်ႈမီးမႃးလွင်ႈႁၵ်ႉပႅင်း လွင်ႈမဵတ်ႉတႃႇၵရုၼႃႇတေႃႇၵၼ်လႄႈ လွင်ႈမီးသတိၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ငဝ်းလၢႆးလုၵ်ႈလုမ်ႈၾႃႉၼႆႉသမ်ႉ မၼ်းသုၵ်ႉသၵ်ႉ မီးလွင်ႈႁိမ်ထိင်းၵၼ် မီးလွင်ႈႁဵတ်းတီႈၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ၾၢႆႇၼိုင်ႈၵေႃႈ ပိူဝ်ႈတႃႇယူတ်းယႃပၢႆးၸႂ်ၼႆၶႃႈဢေႃႈ။ လွင်ႈငမ်းယဵၼ်ဢၼ်ဝႃႈၼၼ်ႉ တႃႇတေပဵၼ်မႃးလႆႈၵေႃႈ မၼ်းလူဝ်ႇလႆႈတႄႇတီႈၸႂ်တူဝ်ၸဝ်ႈၵဝ်ႇဢွၼ်တၢင်း ပေႃးဝႃႈၸႂ်တူဝ်ၸဝ်ႈၵဝ်ႇၵတ်းယဵၼ်ယဝ်ႉ မၼ်းၸင်ႇၸၢင်ႈၽႄႈတေႃႇတူင်ႇဝူင်းၵႂၢင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ပဵၼ်ဢၼ်ၸုမ်းသင်ၶၸဝ်ႈၶဝ်ၼႆၶႃႈၼေႃႈ ၵေႃႈယင်းတေႁဵၵ်ႈႁွင်ႉႁႂ်ႈတၢင်းလူင်ပွင်ၸိုင်ႈဢမေႇရိၵၢၼ်ႇၼႆႉ ထတ်းထွင်သေၵေႃႈ ႁပ်ႉႁွင်းပၼ်ဝၼ်းဝိသႃၶပူႇၸႃႇ ဝိသႃၶတေးၼႆႉ ပဵၼ်ဝၼ်းလမ်ႇလွင်ႈ လွင်ႈယႂ်ႇ ဢမ်ႇၼၼ်ၵေႃႈ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်း ၼႂ်းၸၼ်ႉလုၵ်ႈလုမ်ႈၾႃႉၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈလွင်ႈတၢင်းယၢပ်ႇၽိုတ်ႇၼႆၶႃႈၼေႃႈ။ ၶၢဝ်းတၢင်းၼႆႉၼႆ မိူဝ်ႈလိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉၶႃႈၼႃႇ လႆႈပဵၼ်ၽေးၵိုင်ႉၵၢင်ႉ ၵႃးၽႃႇသႂ်ႇသင်ၶၸဝ်ႈသွင်ၸဝ်ႈၶႃႈ ၵေႃႈၸဵပ်းမၢတ်ႇၵႂႃႇၶႃႈ။ ၼိုင်ႈၼႂ်းၼၼ်ႉၵေႃႈ တိုၵ်ႉၶိုၵ်ႉၶႃၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လွင်ႈတၢင်းယၢပ်ႇၽိုတ်ႇထႅင်ႈတွၼ်ႈၼိုင်ႈသမ်ႉၼႆ ပဵၼ်ၾိင်ႈၾႃႉထႃႇသီႇၶႃႈဢေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ သမ်ႉပဵၼ်ၽွင်းၶိင်ႇၶၢဝ်းယၢမ်းတီႈမူၺ်တူၵ်းၼႆၶႃႈၼႃႇ။ ပေႃးဝႃႈမူၺ်တူၵ်းလူင်းမႃးၼႆၵေႃႈ မၼ်းၵတ်းၵတ်းၵတ်းတႄႉၵတ်းဝႃႈ ၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်လွင်ႈၶွင်ႉၶမ် လွင်ႈၶဵင်ႇတႃႉလူင်ၼႆၶႃႈဢေႃႈ။ ပႄႉသမ်ႉဝႃႈ တေၵတ်းတၢၼ်ႇလႂ် မူၺ်တူၵ်းတၢၼ်ႇလႂ်ၵေႃႈ သင်ၶၸဝ်ႈၶဝ်တႄႉၵေႃႈ ပႆလတ်းၽၢၼ်ႇလွင်ႈတၢင်းၵတ်း လွင်ႈတၢင်းမူၺ်တူၵ်းလူင်ၼႆႉယူႇယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁပ်ႉလွင်ႈၸွႆႈထႅမ် လွင်ႈလူႇလွင်ႈတၢၼ်း တီႈပီႈၼွင်ႉၵူၼ်းမိူင်းဢမေႇရိၵၢၼ်ႇတင်းၼမ်ၼႆၶႃႈၼေႃႈ။ ဢဝ်တင်းဢႃႇႁႃႇရတၢင်းၵိၼ်ဝႃႈ ၼမ်ႉဝႃႈ ဢၼ်ၸိူဝ်းၼႆႉၶႃႈၼေႃႈ မႃးလူႇမႃးတၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လၢႆးၸိုဝ်ႈၸႄႈမိူင်း တီႈဢၼ်သင်ၶၸဝ်ႈၶဝ် ပႆတၢင်းလတ်းၽၢၼ်ႇၼႆၶႃႈဢေႃႈ။ ၵေႃႈတေမီး ထႅၵ်ႉသႅတ်ႉၶႃႈၼေႃႈ။ တႄႇမႃးတီႈ ထႅၵ်ႉသႅတ်ႉသေ လတ်းၽၢၼ်ႇၸႄႈမိူင်း လူၺ်ႇသီႇယႃးၼႃး မီႇသီႇသီႇပီႇ ဢႄႇလႃႇပႃႇမႃး ၵျေႃႇၵျီႇယႃး သဝ်ႉၶႄႇရူဝ်ႇလၢႆးၼႃး ၼွတ်ႉၶႄႇရူဝ်ႇလၢႆးၼႃး ဝႃႇၵျီႇၼီႇယႃး ဝႃႇၵျီႇၼီႇယႃး ယဝ်ႉၵေႃႈ မႄႇရီႇလႅၼ်ႇ ဝေႃႇသျိင်ႇတၼ်ႇ DC ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ မိူဝ်ႈလဵဝ်ၼႆႉၼႆ ယိူင်းဢၢၼ်းၶဝ်ၸဝ်ႈၼႆႉၵေႃႈ ၸမ်ထိုင်ယိူင်းမၢႆယဝ်ႉၼႆၶႃႈ။ ယွၼ်ႉဝႃႈ ပေႃးဝႃႈႁွတ်ႈထိုင်မႃးဝၼ်းထီႉ 10 လႄႈတင်း 11 လိူၼ်ထူၼ်ႈထီႉ 2 ပီ 2026 ၼႆႉၶႃႈၼႃႇ ၵေႃႈတေထိုင်တီႈ ဝေႃႇသျိင်ႇတၼ်ႇ DC သေ လႄႈတေၸတ်းႁဵတ်း လွင်ႈသုတ်ႇမူၼ်း ပၢင်သုတ်ႇမူၼ်း ပေႃးယဝ်ႉၵေႃႈ ပၢင်ႁူပ်ႉထူပ်း ဢၼ်ၵူၼ်းတင်းၼမ်တင်းလၢႆ ပွၵ်ႈၵမ်းယႂ်ႇတီႈႁူင်းႁေႃလူင် လိၼ်ႇၶွၼ်ႇ မႅမ်ႇမူဝ်ႇရီႇယႄႇ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ပိုၼ်ႉတီႈလမ်ႇလွင်ႈလမ်ႇလွင်ႈထႅင်ႈလၢႆလၢႆတီႈ မိူၼ်ၸိူင်ႉၼင်ႇ ၸၼ်ႉၸွမ် ဢမေႇရိၵၼ်ႇ ဢမေႇရိၵၼ်ႇ ယူႇၼီႇဝႃႇသီႇတီႇၶႃႈ။ ပေႃးယဝ်ႉၵေႃႈ ၸၼ်ႉၸွမ် ဝေႃႇသျိင်ႇတၼ်ႇ လႄႈၸိူဝ်းၼႆႉၼႆၶႃႈ။ ပေႃး ပေႃးဝႃႈႁွတ်ႈထိုင်မႃးဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၶႃႈ ဝၢႆးလင်သေ ယဝ်ႉယႃယဝ်ႉၼႆၸိုင် သင်ၶၸဝ်ႈၵေႃႈ တေၶိုၼ်းပွၵ်ႈတီႈၸႄႈမိူင်းထႅၵ်ႉသႅတ်ႉၶႃႈ ပိူဝ်ႈတႃႇတေပွၵ်ႈၶိုၼ်းတီႈထႅၵ်ႉသႅတ်ႉၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ တေၸတ်းပၢင်ႁပ်ႉတွၼ်ႈၼႆၶႃႈၼေႃႈ ပွၵ်ႈၶိုၼ်းႁိူၼ်းၼႆၼႃႇ တၢင်းဢင်းၵိတ်ႉၶဝ်တေႁွင်ႉဝႃႈ homecoming ၼႆၶႃႈဢေႃႈ တီႈမိူင်း Fort Worth ၼႆၶႃႈဢေႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်းတၢင်းၼႂ်းပွၵ်ႈၵမ်းၼႆႉၶႃႈ သင်ၶၸဝ်ႈၶဝ်ၼႆၵေႃႈ တေဝႄႉတီႈႁွင်ႈၵၢၼ် ဢၼ်ႁွင်ႈၵၢၼ်လူင်ပွင်ၸိုင်ႈၼၼ်ႉၶႃႈၼႃႇၼေႃႈ တၢင်းဢင်းၵိတ်ႉၶဝ်တေႁွင်ႉဝႃႈ State Capitol ၼႆၶႃႈဢေႃႈ။ ပေႃးဝႃႈထိုင်တီႈလႂ်ၵေႃႈ ဝႄႉတီႈၼၼ်ႈႁေၵေႃႈ သူတ်ႇမူၼ်း ပေႃးယဝ်ႉၵေႃႈ ႁူပ်ႉထူပ်းၵူၼ်းဝၢၼ်ႈၵူၼ်းမိူင်း တီႈဢၼ်မႃးဝႆႈမႃးသႃ မႃးႁပ်ႉတွၼ်ႈ ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ မီးပီႈၼွင်ႉၸၢဝ်းဢမေႇရိၵၼ်ႇ တင်းၼမ်တင်းလၢႆၶႃႈၼႃႇ ဢွၼ်ၵၼ်ဢွၵ်ႇမႃး ႁူမ်ႁူမ်ၸူမ်းၸူမ်း ယဝ်ႉၵေႃႈ လူႇမွၵ်ႇၼေႃႈ လူႇတၢင်းၵိၼ်တၢင်းယမ်ႉ ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ လႆႈႁူႉဝႃႈ သိုပ်ႇၵႂႃႇၼႆႉၶႃႈၼႃႇ သင်ၶၸဝ်ႈၼႆႉၵေႃႈ ယင်းမီးယိူင်းဢၢၼ်းတီႈ ယင်းမီးယိူင်းဢၢၼ်းလႄႈ ၽႅၼ်ၵၢၼ်တီႈတေမီးလွင်ႈတူင်ႉၼိုင်ၶႃႈၼေႃႈ လုၵ်ႉတီႈဝဵင်းလူင် ဢမ်ႇသတႃႇတမ်ႇ ၼႄႇထႃႇလႅၼ်ႇသေၵေႃႈ ၵႂႃႇတီႈမိူင်းၼေႃႇဝေးၼႆႉၶႃႈ ပိူဝ်ႈတႃႇတိူဝ်းၶႂၢၵ်ႈလွင်ႈငမ်းယဵၼ်လူင်ၼႆႉ သူႇၸူးၵူၼ်းယူးရူပ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၶႃႈၼႃႇ သင်ဝႃႈၶႃႈၸႂ်ႉထွႆၵႂၢမ်းတွၼ်ႈလႂ်တွၼ်ႈလႂ် တီႈဝႃႈမၼ်းပိူင်ႈၶႃႈၼေႃႈ မၼ်းပီႈမၼ်းၸႅင်ႈၸိူင်ႉၼႆၵေႃႈ ၶႂၢင်းပၼ်ယႂ်ႇၼမ်ၼႆၶႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈဢၼ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတႅမ်ႈလႆႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶေႃႈမုၼ်းတင်းမူတ်းတင်းသဵင်ႈၼႆႉတႄႉၵေႃႈ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ လၢႆလၢႆႁွင်ႈၵၢၼ်ၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးၶေႃႈမုၼ်းဢၼ်လုၵ်ႉမႃးတီႈ AI ဝႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ၶၢဝ်းတၢင်းၼႂ်းပွၵ်ႈၵမ်းၼႆႉၼႆႉ ဢမ်ႇပႃးသင်ၶၸဝ်ႈ ဢၼ်လုၵ်ႉမႃးတီႈမိူင်းႁူမ်ႈတုမ်ႁႃႉၼႆ ၸွမ်းၼင်ႇၶေႃႈမုၼ်းဢၼ်တႅမ်ႈဝႆႉပႃး ဢၼ်တႅမ်ႈဝႆႉတႄႉၵေႃႈ ၶႃႈဢမ်ႇလႆႈႁၼ်မႅၼ်ႈၼႆၶႃႈၼေႃႈ။ ဢေႃႈ သင်ဝႃႈၽူႈႁူႉႁဝ်းၶႃႈ ႁူႉၶေႃႈမုၼ်းၼႆႉၼႆၵေႃႈ ၽိူမ်ႉထႅမ်မႃးလႆႈၼႆၶႃႈၼေႃႈ။ ၼႂ်းၶၢဝ်ႇၼႂ်းႁၢင်ႈတႄႉၵေႃႈ ဢမ်ႇႁၼ်တႅမ်ႈဝႆႉပႃးၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။